ႁူဝ်ၸႂ်ၶႅင်ၼႅၼ်ႈ တူဝ်ၸႂ်ၵႅၼ်ႇ မွၼ်းၵႂၢမ်းပၼ်တၢင်းႁူႉ။ ယုမ်ႇယမ်ဝႃႈ ၶေႃႈၵႂၢမ်းၸိူဝ်းၼႆႉ တေပဵၼ်ႁႅင်းၸႂ်လႄႈ ပဵၼ်တၢင်းႁူႉလီ တႃႇတေၸၼ်ဢဝ်ၸၢတ်ႈပၢၼ်သူ ထိုင်တီႈယိူင်းမၢႆ ၸၼ်ႉပၢၼ်ဢၼ်လီ ၼႂ်းဝၼ်းမိူဝ်းၼႃႈယူႇၶႃႈ။ ၼိုင်ႈ၊ ယႃႇဝႆႉဝၢင်းလွင်ႈႁဵၼ်းႁူႉ။ ၼႂ်းလေႃးၵႃႉၼႆႉ ဢမ်ႇမီးၽႂ်ၵိူတ်ႇမႃးသေ ႁူႉၵူႈလွင်ႈ။ ၵူၼ်းႁဝ်းၼႆႉ ႁူႉလႅတ်းမေႃပွင် ပဵၼ်လူၺ်ႈၵၢၼ်ႁဵၼ်း။ ၵတ်ႉၶႅၼ်ႇလူင်ႉလႅၼ်ႇၼၼ်ႉ ပဵၼ်မႃးလူၺ်ႈၵၢၼ်ၽိုၵ်း။ ယႃႇႁဵတ်းႁႂ်ႈတူဝ်မိူၼ်ၼမ်ႉတဵမ်ၵွၵ်း၊ ႁဵတ်းႁႂ်ႈတူဝ်မိူၼ်ၼမ်ႉပႆႇတဵမ်ၵွၵ်းသေ ႁပ်ႉဢဝ်တၢင်းႁူႉမႂ်ႇမႂ်ႇယူႇသေႇသေႇလႄႈ။ သွင်၊ ၵၢၼ်တူၵ်းသုမ်းၼႆႉ ပဵၼ်တွၼ်ႈသွၼ်။ လွင်ႈဢမ်ႇဢွင်ႇမၢၼ်ၼႆႉ မၼ်းဢမ်ႇၸႂ်ႈတီႈၶွတ်ႇယွတ်ႈၵမ်းလိုၼ်းသုတ်း၊ မၼ်းပဵၼ်တွၼ်ႈသွၼ် ဢၼ်တေဢွၼ်ဢဝ်ႁဝ်းၵႂႃႇၸူးတၢင်းဢွင်ႇမၢၼ်ၵူၺ်း။ ၵူၼ်းဢၼ်ဢမ်ႇယိူၼ်ႉၵၼ်ႈလႆႈ ဢမ်ႇယွမ်းႁပ်ႉလႆႈလွင်ႈသုမ်းၼႆႉ တေဢမ်ႇမီးဝၼ်းႁူပ်ႉထူပ်းပႅဝ်ထိုင် လွင်ႈဢွင်ႇမၢၼ်လူင်လႆႈ။ သၢမ်၊ လွင်ႈၵုမ်းထိင်းၶၢဝ်းယၢမ်း။ ၶၢဝ်းယၢမ်းၼႆႉ ပဵၼ်ၶူဝ်းၶွင်ဢၼ်မီးၵႃႈၶၼ်သုတ်း။ ၵူၼ်းမီးငိုၼ်းလႄႈ ၵူၼ်းၵွတ်ႇၽၢၼ် မီးၶၢဝ်းယၢမ်း 24 ၸူဝ်ႈမူင်းၼင်ႇၵၼ်။ ဢၼ်ပႅၵ်ႇပိူင်ႈၵၼ်ၼၼ်ႉၵေႃႈ ၵူၺ်းပဵၼ်ၵၢၼ်ၸႂ်ႉတိုဝ်းၶၢဝ်းယၢမ်းၼၼ်ႉယဝ်ႉ။ သီႇ၊ ၵူၼ်းႁဝ်းမီးၵႃႈၶၼ် ယွၼ်ႉလွင်ႈႁဵတ်းသၢင်ႈ။ ၵၢၼ်ဢၼ်ႁဝ်းၶတ်းၸႂ်ႁဵတ်းသၢင်ႈ ၶေႃႈၵႂၢမ်းဢၼ်ႁဝ်းလၢတ်ႈဢွၵ်ႇမႃးၼၼ်ႉ မၼ်းယဵၼ်ႁၢႆလၢႆၵႂႃႇလႆႈ။ ၵူၺ်းၵႃႈ ၵၢၼ်ႁဵတ်းဢၼ်ႁဝ်းႁဵတ်းသၢင်ႈႁၢင်ႈပွင်ဝႆႉၼၼ်ႉ မၼ်းတေပဵၼ်သဵၼ်ႈတၢင်းပိုတ်ႇပၼ် ပိုၼ်းတူဝ်ႁဝ်းၵႂႃႇ တေႃႇၸူဝ်ႈပၢၼ်ယဝ်ႉ။